မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉ ႁူပ်ႉထူပ်းၶႃႈႁဝ်း ၼႂ်းၶၵ်ႉတွၼ်ႈလၢႆးၵၢၼ် ႁွင်ႈၵၢၼ်ၵူၼ်းၶႂ်ႈဢုပ်ႇလၢတ်ႈႁဝ်းၶႃႈဢေႃႈ။ တွၼ်ႈ ၽီၽိူဝ်ႇၼၢႆးသီ ၽီၼၢႆးသီ ႁႃလွၵ်ႇပိူၼ်ႈ။ ၶိင်ႇၶၢဝ်းယၢမ်းၼၼ်ႉ မီးယူႇၼႃႈႁိူၼ်းႁိူၼ်းၼိုင်ႈ ဢွၼ်မေးလႄႈလုၵ်ႈဢွၼ်ႇ လႆႈၺႃးၽီလွၵ်ႇ။ ၵူၺ်းၼႃႇဝႃႈ ဢမ်ႇႁူႉဝႃႈ ၽီၽိူဝ်ႇၼၼ်ႉ ပဵၼ်ၽီၽႂ် ပဵၼ်ၽီၵေႃႉလႂ်။ ႁူႉၵူၺ်းလႆႈထၢင်ႇထိူမ်ယူႇၸိူင်ႉၼင်ႇၼၼ်ၵူၺ်း။ မီးၵူၼ်းယူႇၸုမ်းၸုမ်းၼိုင်ႈ မီးၶဝ်သၢမ်ၵေႃႉ မႃးပၼ်ႇပၼ်ႇလဵပ်ႈလဵပ်ႈယူႇႁိမ်းႁိူၼ်းၶဝ်။ ၶဝ်ၵႂႃႇတူၺ်းၸွမ်းၵၼ် ဝႃႈ ၽီၽဵတ်ႇတူဝ်ၼႆႉ ပဵၼ်ၽီၽႂ် ပဵၼ်ၽိူဝ်ႇၽႂ်ၵေႃႉလႂ်တႄႉတႄႉ။ ယဝ်ႉၵေႃႈ ၸွင်ႇၶဝ် တေလုမ်းလႃးၵႅတ်ႇၶႄႁႄႉၵင်ႈ ၽေးၽဵတ်ႇၽီဢၼ်ၼႆႉ ဢၼ်တေမႃးယႃႉၵဝ်းၼႃႈႁိူၼ်းၶဝ် ယဝ်ႉပဵၼ်ၽႂ်ၵေႃႉလႂ် တေမႃးႁဵတ်းတီႈၽီၽဵတ်ႇၼၼ်ႉ။ ဝၢႆးလင်ႁေ လွၼ်ႉၵေႃႉၼိုင်ႈ ၸူမ်ၼမ်ႉတၢႆ ၵေႃႉဢၼ်ပဵၼ်ၵပ်ႉပီႇၵျွင်း။ ၶိင်ႇၶၢဝ်းယၢမ်းၼၼ်ႉ တူင်ႇဝူင်းတီႈၼႂ်းဝၢင်းၵျွင်း။ ဝၢႆးလင်ႁေ ၵပ်ႉပီႇလႆႈတၢႆတူၵ်းၼမ်ႉယဝ်ႉ တူင်ႇဝူင်းၼႂ်းဝၢင်းၵျွင်းမုၼ်ၸဝ်ႈၼၼ်ႉၵေႃႈ လႆႈတူၵ်းယူႇတီႈၼႂ်းၵႄႈၵၢင် လွင်ႈတၢင်းၵူဝ်။ မိူဝ်ႈလၢႆသိပ်းပီပူၼ်ႉမႃး တီႈၼႂ်းမူႇဝၢၼ်ႈဝၢၼ်ႈၼိုင်ႈ ဢၼ်ယူႇႁၢင်ႇၵႆ ၼႂ်းၸႄႈဝဵင်းလူင် ၸွင်ႇလႆႈမီးၵႃးလမ်းၼိုင်ႈ ႁပ်ႉၸၢင်ႈတၢင်ႇ ၶူဝ်းႁိူၼ်းၽိူၼ်ဝၢၼ်ႇသေ မႃးသူင်ႇဝႆႉတီႈမူႇဝၢၼ်ႈၼမ်ႉသၵ်း။ ထုင်ႉမူႇဝၢၼ်ႈၼႆႉ တူၺ်းၵႂႃႇတၢင်းလႂ်ၵေႃႈ ၶိင်ႇၶၢဝ်းယၢမ်းၼၼ်ႉ လႆႈယဵၼ်သီႇသီႇဝႆႉ။ တူၺ်းၵႂႃႇႁိူၼ်းလႂ်ၼႆၵေႃႈ ပိၵ်ႉပၵ်းတူႁိူၼ်း ပိၵ်ႉပၵ်းတူပတႅင်း ၼွၼ်းၵၼ်မူတ်းယဝ်ႉ။ ပေႃးထၢၼ်ႇဝႃႈပဵၼ်မူႇဝၢၼ်ႈႁၢမ်း ၽူႈၵေႃႉဢၼ်ၸၢင်ႈႁႂ်ႈလူတ်ႉၵႃးမႃးသူင်ႇၶူဝ်းၶွင်ၼၼ်ႉ ၸင်ႇလႆႈၸႂ်ႉႁႂ်ႈၸဝ်ႈၵႃး ၶဝ်ႈၵႂႃႇၼႂ်းၵိဝ်ႇပုၼ်ႉ ယွၼ်ႉပိူဝ်ႈဝႃႈ ႁိူၼ်းၶဝ်ယူႇၼႂ်းၵိဝ်ႇပုၼ်ႉလိုၵ်ႉၼႃႇ။ ထႅင်ႈဢိတ်းၼိုင်ႈၵေႃႈ ထိုင်ၵႆႁိူၼ်းႁဝ်းယဝ်ႉ။ မၼ်းၸၢႆးၸင်ႇလႆႈဝၢႆႇလူင်းၵႂႃႇတၢင်းလင်ၼႂ်းလူတ်ႉၼၼ်ႉႁေ ၼၢင်းၵဵင်ဢၼ်ၼင်ႈယူႇတၢင်းလင် ၼၢင်းၵဵင်ၵေႃႈ ယိမ်ႉၼင်ႇႁႅင်ႈႁႅင်ႈသေ ထၢမ်ဝႃႈ တီႈၼႆႈၸွင်ႇလွတ်ႈၽေးႁႃႉ။ ၸွင်ႇလႆႈတွပ်ႇဝႃႈ ၵူၼ်းၼႂ်းမူႇဝၢၼ်ႈၼႆႉ ၸႂ်လီၵၼ်ၵူႈၵေႃႉယူႇၵူၺ်း။ ႁဝ်းပၼ်ၶေႃႈမၼ်ႈၵႅၼ်ႇၼႃႇ။ ၵႃးလမ်းၼၼ်ႉၵေႃႈ ႁေႃႈၶဝ်ႈၵႂႃႇၼႂ်းၵိဝ်ႇၼၼ်ႉႁေ ၵႂႃႇၵိုတ်းဝႆႉ ၵႃႈတီႈႁိူၼ်းလင်လင်ၼိုင်ႈ။ ႁိူၼ်းလင်ၼၼ်ႉၵေႃႈ ပဵၼ်ႁိူၼ်းၶဝ်ယဝ်ႉ။ ဝၢႆးလင်ႁေ မႄႈၶဝ်လႆႈတၢႆၵႂႃႇ ယွၼ်ႉပိူဝ်ႈပဵၼ်ၽေးၵိုင်ႉၵၢင်ႉၼၼ်ႉ။ ၵူၺ်းၵႃႈဝႃႈ ႁိူၼ်းလင်ၼၼ်ႉ ယင်းလီယင်းၶႅမ်ႉယူႇ ယွၼ်ႉပိူဝ်ႈဝႃႈ မီးပႃႈလႄႈလုင်းၶဝ် လုမ်းလႃးဝႆႉပၼ်။ လုၵ်ႉၵႃႈတီႈၵႃးသေ ယၵ်ႉၵႂႃႇၼိူဝ်ႁိူၼ်း ဢၼ်ၶဝ်ယၢမ်ႈယူႇမႃး ၸဵမ်မိူဝ်ႈၵေႃႉလဵၵ်ႉၼၼ်ႉ။ တႄႇၸႃႉဢဝ်ၼႆႉၵႂႃႇ လွင်ႈတၢင်းမၼ်းၵေႃႈ တေၵိူတ်ႇမႃး လႄႈ ၼႃႈႁိူၼ်းၶဝ် တေလႆႈႁူပ်ႉထူပ်းၵႂႃႇ တၢင်းၼႃႈၼၼ်ႉ။ ၶဝ်ၸင်ႇလႆႈတေႃႉၶူဝ်းတေႃႉလဵင်းသေ ၶိုၼ်ႈမိူဝ်းၼိူဝ်ႁိူၼ်း။ ၼၢႆးသႅင်ၶဝ်ၵေႃႈ မႃးၸွႆႈတေႃႉၶူဝ်း ၶိုၼ်ႈမိူဝ်းၼိူဝ်ႁိူၼ်းသေယဝ်ႉ လၢတ်ႈဝႃႈ ၼွၼ်းၵႃႈတီႈၼႆႈၵေႃႈလႆႈယဝ်ႉ။ ယဝ်ႉၵေႃႈ ၸင်ႇလၢတ်ႈဝႃႈ လုၵ်ႉၵႃႈတီႈၼႆႈႁေ တူၺ်းႁိူၼ်းလုင်းၽူင်းၶဝ် မၼ်းပေႃးၶႆၵၼ်ၵႃႈႁိုဝ်။ ၽိူဝ်ႇဝႃႈ ယၵ်ႉၵႂႃႇတူၺ်းဝၢၼ်ႈႁိူၼ်းလုင်းၽူင်းၶဝ် လုင်းၽူင်းၶဝ်ၵေႃႈ ပိၵ်ႉၽၵ်းတူႁိူၼ်း မွတ်ႇၾႆးသေ ဢွၼ်ၵၼ်ၼွၼ်းမူတ်းယဝ်ႉ။ ယၵ်ႉၵႂႃႇတူၺ်းႁိမ်းႁွမ်းႁိူၼ်းၼႆၵေႃႈ ငႅဝ်ငႅဝ်လူင်ဝႆႉ။ ယူႇယူႇၵေႃႈ မႃႁွၼ်မႃး သဵင်မၼ်းပေႃးဢူၼ်ႈပၼ်းလူးၵႂႃႇသဵင်ႈ။ သဵင်ၶဝ်ႁွၼ်ပဵၼ်သိူင်းပဵၼ်သိူင်း မိူၼ်ၸိူင်ႉၼင်ႇဝႃႈ ၶဝ်ၶႂ်ႈလၢတ်ႈ ၽီၽဵတ်ႇလႆႈၶဝ်ႈမႃးႁွတ်ႈထိုင်မူႇဝၢၼ်ႈ ၼွင်ၼမ်ႉသၵ်းၶဝ်ယဝ်ႉ။ ၼၢင်းၵဵင်ၵေႃႈ ၼႃႈႁဵဝ်ႇတႃႁႅင်ႈသေ မိူၼ်ႁၢင်ႈၵူဝ်ၵူဝ်ဝႆႉ။ ၸၢႆးသႅင်ၸင်ႇတွပ်ႇလၢတ်ႈဝႃႈ မၼ်းမီးသင်လေႃႈ။ ၶိင်ႇၶၢဝ်းယၢမ်းၼႆႉ မႃမၼ်းတိုၼ်းႁွၼ် ပဵၼ်သၽႃႇဝၵူၺ်း။ ထိုင်တီႈဝႃႈ ၸၢႆးသႅင် တေလၢတ်ႈၸိူင်ႉၼင်ႇၼၼ်ႁေတႃႉၵေႃႈ ၵူၺ်းၼႃႇဝႃႈ ၼၢင်းၵဵင်တႄႉ ဝၢႆႇသၢႆႉဝၢႆႇၶႂႃႁေ လွမ်လွမ်ၵူဝ်ဝႆႉယူႇ။ ၵမ်းၵမ်း ယၵ်ႉတူၺ်းၸွမ်းတွၵ်ႇၸွမ်းၸဵင်ႇႁေ ၸၢႆးသႅင်ၵေႃႈဝႃႈ ယႃႇပေၵူဝ် ပဵၼ်လွင်ႈထမ်ႇမတႃႇၵူၺ်း။ ထႅင်ႈဢိတ်းၼိုင်ႈၵေႃႈ တေမိုတ်ႈလႄႈ ယၢမ်ႈၵႂႃႇၵူၺ်း။ ယုမ်ႉပၼ်ႁႅင်းၸႂ်မေးသေလႄႈ ၸင်ႇလႆႈၸၼ်ဢဝ်မွၼ်ႁူဝ်မႃး ယဝ်ႉၵေႃႈၼွၼ်းလူင်း။ ၼၢင်းၵဵင်ႇၵေႃႈ ၸင်ႇဢဝ်လုၵ်ႈမၼ်းသေ ၼွၼ်း ယွၼ်ႉပိူဝ်ႈဝႃႈ လႆႈၶီႇၵႃးမႃးတင်းဝၼ်းယဝ်ႉ ႁိူဝ်ႉၼႃႇလႄႈ ဢွၼ်ၵၼ်မွႆႈၵႂႃႇ ၵႅပ်ႉၵမ်းဢွၼ်ႇၼိုင်ႈ။ ၵူၺ်းၼႃႇဝႃႈ ဢၢႆႈသႅင်တႄႉ တေလုတ်ႇသီးလိၵ်ႈထႅင်ႈ လိၵ်ႈၼိုင်ႈသေယဝ်ႉ ၸင်ႇၵွႆႈၼွၼ်း ဝႃႈၼၼ်။ ဢၢႆႈသႅင်ၵေႃႈ ၸင်ႇလႆႈဢဝ်သီးလိၵ်ႈမၼ်းသေ လူင်းၵႂႃႇလုတ်ႇၵႃႈတီႈတိၼ်ႁူဝ်ၶူဝ်လႆ တၢင်းတႂ်ႈႁိူၼ်းပုၼ်ႉ။ ၶိင်ႇၶၢဝ်းယၢမ်းၼၼ်ႉ ၵတ်းၵတ်းယဵၼ်ယဵၼ် လူမ်းၵေႃႈထွင်ႇမႃးပဵၼ်ၵမ်းပဵၼ်ၵမ်း။ ႁဵတ်းၼၼ်သေ ၵႅပ်ႉၵမ်းဢွၼ်ႇၼိုင်ႈ ၵေႃႈလႆႈငိၼ်းသဵင်တိၼ် ၶျႅပ်ႉၶျႅပ်ႉ ၶျႅပ်ႉၶျႅပ်ႉ ပႆၶဝ်ႈမႃး။ ဢၢႆႈသႅင်ၸင်ႇယၵ်ႉတူၺ်းၵႂႃႇ လႄႈလႆႈႁၼ် တူဝ်ၽူႈယိင်းၵေႃႉၼိုင်ႈ တိုၵ်ႉပႆၶဝ်ႈမႃးႁႃမၼ်း။ ယွၼ်ႉပိူဝ်ႈဝႃႈ ၶမ်ႈၼၼ်ႉ လိူၼ်ၵေႃႈလႅင်းဢိတ်းဢိတ်း သွင်ႇလူင်းမႃးသေလႄႈ ၸင်ႇလႆႈႁၼ် ၵူၺ်းၵႃႈဝႃႈ ဢမ်ႇႁူႉဝႃႈပဵၼ်ၽႂ်ၵေႃႉလႂ်။ မၼ်းၵေႃႈၸင်ႇယၵ်ႉတူၺ်းလီလီ ၸင်ႇလႆႈႁူႉဝႃႈ ပဵၼ်ၽူႈယိင်းၶေႃႈငႅမ်ငႄႇၵေႃႉၼိုင်ႈ မႃးၵိုတ်းဝႆႉတီႈၼႃႈႁိူၼ်းၼၼ်ႉ။ ယဝ်ႉၵေႃႈ မၼ်းၸၢႆးၸင်ႇတွင်းဝႃႈ ပဵၼ်ၼၢႆးသီ။ ၸၢႆးသႅင်ၵေႃႈ ၸင်ႇလႆႈလုၵ်ႉႁေ ၵႂႃႇၸူးၼၢႆးသီ ယဝ်ႉၶဝ်ႈထၢမ်ၼၢႆးသီဝႃႈ ၼၢႆးႁဝ်းမႃးႁဵတ်းသင်ၼႆ ၵၢင်ၶမ်ႈၵၢင်ၶိုၼ်း ၸိူင်ႉၼင်ႇၼႆ။ ၼၢႆးသီၵေႃႈ ၸင်ႇတွပ်ႇလၢတ်ႈဝႃႈ ဢၢႆႈသီႁႃႉ မႂ်းမႃးမိူဝ်ႈလႂ်ၼႆႉ။ ၶႃႈမႃးႁွတ်ႈမိူဝ်ႈ 8 မူင်းမိူဝ်ႈၵႆႈၶႃႈဢေႃႈ။ ဢၢႆႈသႅင်ၵေႃႈ ၸင်ႇႁွင်ႉၼၢႆးသီသေ ၶဝ်ႈမႃးၼင်ႈတီႈၼႂ်းဝၢင်းႁိူၼ်း။ ၼၢႆးသႅင်ၵေႃႈ ၶဝ်ႈမႃးၼင်ႈယူႇတီႈၼႂ်းဝၢင်းႁိူၼ်းသေ ထၢမ်ၸၢႆးသႅင်ဝႃႈ တေမႃးယူႇလၢႆဝၼ်းလႃႇ။ ဢေႃႈ ႁႃႈၽူဝ်မေးလၢတ်ႈၵၼ်ဝႆႉဝႃႈ တေဢၢၼ်းမႃးယူႇတီႈၼႆႈယဝ်ႉ တေဢမ်ႇၵႂႃႇလႂ်ယဝ်ႉ။ ၼၢႆးႁဝ်းၶႂ်ႈႁူႉၵေႃႈ ၸၢႆးသႅင်ၸင်ႇထၢမ်ဝႃႈ ၼၢႆးႁဝ်းမႃးႁႃသင်။ မႃးၸွမ်းႁႃဢၢႆႈသူၺ်ဢိူဝ်ႈ၊ မၼ်းပွၵ်ႈမိူဝ်းႁိူၼ်းလၢႆဝၼ်းယဝ်ႉ။ မႂ်းၶႂ်ႈႁူႉၵေႃႈ။ ၼၢႆးသီၵေႃႈ ၸင်ႇလႆႈယၵ်ႉၶိုၼ်ႈၵႂႃႇၼိူဝ်ႁိူၼ်း လူၺ်ႈသၢႆတႃ မိူၼ်ၸိူင်ႉၼင်ႇၼၼ်ဝႆႉ မိူၼ်ၼင်ႇဝႃႈ တႃလႅင်ဝႅပ်ႉဝႅပ်ႉ။ ပေႃးထၢၼ်ႇဝႃႈ ႁူပ်ႉႁၼ်ဢၼ်ၶူဝ်းၶွင်မႅၼ်ႈၸႂ်ၼၼ်ႉ မေးမႂ်းလႄႈလုၵ်ႈမႂ်း ၼွၼ်းလပ်းယဝ်ႉႁႃႉ။ ဢၢႆႈသႅင်ၵေႃႈ ၼဵတ်းၵႂႃႇဢိတ်းၼိုင်ႈ ယဝ်ႉၵေႃႈ လၢတ်ႈၼႂ်းၸႂ်ဝႃႈ ၼၢႆးၼႆႉ ႁိုဝ်ႁူႉဝႃႈ ၵဝ်မီးလုၵ်ႈၼႆႉ တင်းတင်းတီႈၵဝ်ဢမ်ႇပႆႇလၢတ်ႈၼႄမၼ်းသေၵမ်း။ ဝႃႈလႃႈၼႆႉ မၼ်းတွင်ႈၸႂ်ႈၼၢႆးသီ ဢၼ်ၶဝ်ယၢမ်ႈႁူႉၸၵ်းႁႃႉ။ ဢၢႆႈသႅင်ၵေႃႈ ၸင်ႇလႆႈလၢတ်ႈဝႃႈ ၼွၼ်းလပ်းၵႂႃႇယဝ်ႉၶႃႈ။ ၼၢႆးသီၵေႃႈ ၸင်ႇလႆႈၶူဝ်ၼႂ်းၵူင်ၶေႃးသေ ဢေႃႈ လပ်းယဝ်ႉႁႃႉ။ လုၵ်ႈမႂ်းၸွင်ႇတေမိူၼ်ၼႃႈမႂ်း တေလီႁၵ်ႉလီၸုပ်ႈတၢၼ်ႇလႂ်။ ဢၢႆႈသႅင်ၵေႃႈ ၸင်ႇလႆႈဝူၼ်ႉၼႂ်းၸႂ် သၢႆငၢႆဢမ်ႇပေႃးလီယဝ်ႉ။ ယွၼ်ႉပိူဝ်ႈယၢမ်ႈငိၼ်းၶၢဝ်ႇငိၼ်းငၢဝ်း လွင်ႈၽီၽိူဝ်ႉၽီၽဵတ်ႇ ပေႃးမႃးတူၺ်းၽၢင်ႁၢင်ႈၼၢႆးသီၼႆႉ မၼ်းမိူၼ်ၽီၽိူဝ်ႉဝႆႉ။ ယွၼ်ႉပိူဝ်ႈၼၼ် ဢၢႆႈသႅင်ၵေႃႈ ၸင်ႇလွမ်လွမ်ၵူဝ်ဝႆႉ ၶႂ်ႈႁႂ်ႈၼၢႆးသီ ဢွၵ်ႇၵႂႃႇၼႂ်းဝၢင်းႁိူၼ်းဝႆးဝႆးယူႇယဝ်ႉ။ ၵူၺ်းၼႃႇဝႃႈ ၼၢႆးသီတႄႉ မိူၼ်ဝႃႈဢမ်ႇၶႂ်ႈလုၵ်ႉမိူဝ်း။ ဢၢႆႈသႅင်ၵေႃႈ ၸင်ႇလႆႈတွပ်ႇလၢတ်ႈဝႃႈ ၶႃႈတေၼွၼ်းယဝ်ႉၶႃႈ။ ႁဵတ်းၼၼ်သေ ၼၢႆးသီၵေႃႈ ၸင်ႇလႆႈလုၵ်ႉမိူဝ်း မိူၼ်ၼင်ႇဝႃႈ ႁၢင်ႈသႄႉလၢႆသေမဵဝ်းမဵဝ်းဝႆႉ။ ဢၢႆႈသႅင်ၵေႃႈ ၼင်ႈလူင်းသေ လုတ်ႇသီးလိၵ်ႈၵႅပ်ႈၵမ်းဢွၼ်ႇၼိုင်ႈၵူၺ်း ယၵ်ႉတူၺ်းၵႂႃႇတီႈတူဝ် ၼၢႆးသီ ဢၼ်ၶေႃးငႅမ်ငႄႇၼၼ်ႉ ၵိုင်ႉၵၢင်ႉႁၢႆၵႂႃႇယဝ်ႉ။ သင်ႁႃႉ ႁၢႆဝႆးၵႂႃႇ ပေႃးပဵၼ်ထၢၼ်ႇၼႆႉ။ ပေႃးမၼ်းပဵၼ်ၵူၼ်း မၼ်းဢမ်ႇႁၢႆဝႆးတၢၼ်ႇၼႆႉယူဝ်ႉ။ ဢၢႆႈသႅင်ၸင်ႇဝႃႈၼၼ် တီႈၼႂ်းၸႂ်မၼ်း။ ဝႃႈလႃႈၵေႃႈ ၼၢႆးၼႆႉပဵၼ်ၽီၽိူဝ်ႉႁႃႉတေႃႈ။ ၽိူဝ်ႇမၼ်းဝႃႈၸိူင်ႉၼင်ႇၼၼ်ယဝ်ႉ တုမ်ႇၶီႈၼိူဝ်ႉမၼ်းၵေႃႈ သၢၼ်ႇၵႂႃႇတင်းတူဝ်။ ၽိူဝ်ႇဝႃႈမိူင်းလႅင်းမႃး ဢၢႆႈသႅင်ၵေႃႈ ၸင်ႇလႆႈဢဝ်လွင်ႈၼႆႉသေ ၵႂႃႇဢုပ်ႇၼႄ ပႃႈလႄႈလုင်းၶဝ်။ တင်ႈတႄႇဢူးလႄႈမႄႈၶဝ် လႆႈလူႉသဵင်ႈသုတ်းမုၼ်ၵႂႃႇ။ ၵူၺ်းၼႃႇဝႃႈ ပႃႈလႄႈလုင်းၶဝ် သမ်ႉဢမ်ႇယုမ်ႇလွင်ႈၼႆႉ။ မၼ်းပဵၼ်ၵႂႃႇလႆႈလေႃႇ၊ ယွၼ်ႉပိူဝ်ႈဝႃႈ ၼၢႆးသီၼႆႉ မၼ်းတမ်ႇလုၵ်ႉလႆႈမႃးပဵၼ်ပီယဝ်ႉဢိူဝ်ႈ။ မၼ်းယူႇလီဝႃႈ မႂ်းတွင်းၽိတ်းၵေႃႉၵူၺ်းယဝ်ႉ ဢၢႆႈသႅင်။ တင်ႈတႄႇယူႇလီမႃးၼႆႉ တမ်ႇႁၼ်လုၵ်ႉၵႂႃႇတၢင်းလႂ်ႁေပေႃႈ။ ဢၢႆႈသႅင်ၵေႃႈ ၸင်ႇဝူၼ်ႉတီႈၼႂ်းၸႂ်မၼ်းဝႃႈ ပေႃးၼၼ် ဢၼ်ၵဝ်ႁၼ်မိူဝ်ႈၶမ်ႈဝႃးၼၼ်ႉ မၼ်းသမ်ႉပဵၼ်ၽႂ်ပဵၼ်ၵေႃႉလႂ်လႃႇၼႆ။ မၼ်းၵေႃႈထၢင်ႇထိူမ်ဝႆႉယူႇႁဵတ်းၼၼ်။ ယဝ်ႉမႃးထႅင်ႈဝၼ်းၼိုင်ႈ မၼ်းၵေႃႈၸင်ႇလႆႈဢွၼ်လုၵ်ႈမေးမၼ်းႁေ ၵႂႃႇႁႃသိုဝ်ႉၶူဝ်းၶွင် တီႈၼႂ်းမူႇဝၢၼ်ႈၶဝ်ၼၼ်ႉ။ ယဝ်ႉလႆႈငိၼ်းၵူၼ်းၼႂ်းမူႇဝၢၼ်ႈၶဝ်ၼၼ်ႉ ဢုပ်ႇၵၼ်လွင်ႈၵူၼ်းတၢႆ တၢႆတီႈၼႂ်းမူႇဝၢၼ်ႈၶဝ်ၼၼ်ႉ။ ၸင်ႇလႆႈႁူႉဝႃႈ ၵေႃႉၼႆႉဢၼ်တၢႆၼႆႉ ပဵၼ်ၵေႃႉထီႉ 10 ယဝ်ႉ တီႈၼႂ်းမူႇဝၢၼ်ႈၶဝ်ၼႆႉ။ ၼႂ်းၵူၼ်းတၢႆၸိူဝ်းၼၼ်ႉ ပဵၼ်လုၵ်ႈဢွၼ်ႇလၢႆလၢႆ ပဵၼ်လွၼ်ႇ ဢသၢၵ်ႈဢမ်ႇပူၼ်ႉမွၵ်ႈ 1 ပီၼႆႉၵူၺ်း။ ယွၼ်ႉပိူဝ်ႈဝႃႈ ၺႃးၽီၽိူဝ်ႉၵိၼ်။ ၼၢႆးၽိတ်ႈၸဝ်ႈလၢၼ်ႉၵေႃႈ ၸင်ႇလႆႈလၢတ်ႈတီႈ ဢၢႆႈသႅင်ဝႃႈ လုၵ်ႈမႂ်းမိူဝ်ႈလဵဝ် တိုၵ်ႉၵေႃႉလဵၵ်ႉယူႇ သတိဢိတ်းလႄႈၼႃႈ။ ယွၼ်ႉပိူဝ်ႈဝႃႈ မိူဝ်ႈလဵဝ်ၼႆႉ ၽီၽိူဝ်ႉၵႆႉမႃးႁႃလႄႇဝၢၼ်ႈႁဝ်း။ ဢၢႆႈသႅင်ၵေႃႈၸင်ႇဝႃႈ ပဵၼ်ၽိူဝ်ႉဢီႈသင်ဢႃႈပႃႈ ႁဵတ်းတီႈလွၼ်ႉလၢႆလၢႆၼႆႉ။ ၽႂ်တေၵႂႃႇႁူႉလႃႇမႂ်းဝႃႈ ဢွၼ်ႇၼိူဝ်ႉလုမ်ႇၼိူဝ်ႉဝၢၼ်ယူႇ။ ယဝ်ႉၵေႃႈ သိုပ်ႇဢုပ်ႇၵၼ်ဝႃႈ လွၼ်ႉၸိူဝ်းၸႃႉဢၼ်တၢႆၵႂႃႇၸိူဝ်းၼၼ်ႉ မၢင်ၸိူဝ်းၵေႃႈ ၺႃးၸူၵ်းသႂ်ႇၶူတ်ႉ၊ မၢင်ၸိူဝ်းၵေႃႈ ၼွၼ်းတၢႆၵႂႃႇလီလီၵူၺ်း။ ၵူၺ်းၼႃႇဝႃႈ ပေႃးမႃးတူၺ်းလွၼ်ႉၸိူဝ်းၼၼ်ႉ မိူၼ်ၸိူင်ႉၼင်ႇဝႃႈ ၺႃးၶွၵ်ႈသႂ်ႇဢွၵ်ႇၵႂႃႇပဵၼ်မူတ်း။ လိူဝ်သေၸိူဝ်းၼၼ်ႉ ဢမ်ႇမီးၵူၼ်းၵူၺ်း။ မိူၼ်ၸိူင်ႉၼင်ႇ မူ ပဵတ်း ၵႆႇ ၸိူဝ်းၼၼ်ႉၵေႃႈတၢႆ။ လိူဝ်သေၽီၽိူဝ်ႉ ဢမ်ႇမီးသင်လေႃႇ မႂ်းၶႂ်ႈႁူႉၵေႃႈ။ ႁဵတ်းၼၼ်ၼႆ ဢၢႆႈသႅင်ၵေႃႈ ဝူၼ်ႉယဝ်ႉၵေႃႈ ဢမ်ႇလီၸႂ်။ ၸိူဝ်းၸႃႉဢၼ်ၶဝ်ၼင်ႈဢုပ်ႇၵၼ်ၸိူဝ်းၼၼ်ႉ ၼႃႈႁဵဝ်ႇၼႃႈႁႅင်ႈ ၽႂ်မၼ်း။ ဝၢႆးသေဢၢႆႈသႅင် မိူဝ်းႁွတ်ႈထိုင်ၵႃႈႁိူၼ်းယဝ်ႉ ဢၢႆႈသႅင်ၵေႃႈ မိူဝ်းႁၢင်ႈႁႅၼ်းမႆႉဝႆႉ ၽၼ်းဢဝ်မႆႉမွင် လွမ်ႉႁိူၼ်းဝႆႉ ပုၼ်ႈတႃႇတေႁႄႉၽေး ဢၼ်ဢမ်ႇလီဢမ်ႇလၵ်ႉ။ ယဝ်ႉမႃးထႅင်ႈဝၼ်းၼိုင်ႈ ၼၢင်းၵဵင်ၵေႃႈ ၼင်ႈလီၼိူဝ်ၸၢၼ်းၶဝ်ႁေ လဵင်ႉလုၵ်ႈဢွၼ်ႇမၼ်းယူႇ။ ယဝ်ႉၵေႃႈ မီးၼၢႆးထဝ်ႈၵေႃႉၼိုင်ႈ ပႆမႃးတီႈၼႃႈႁိူၼ်းၶဝ်။ ၼၢႆးထဝ်ႈၼၼ်ႉ ၼုင်ႈသိၼ်ႈလမ်ဝႆႉ ယဝ်ႉၵေႃႈ ၼုင်ႈသိူဝ်ႈလမ်ဝႆႉ။ ၼၢင်းၵဵင်ယၵ်ႉတူၺ်း မိူၼ်ၸိူင်ႉၼင်ႇဝႃႈ မၼ်းတေပဵၼ်ႁေမဵဝ်းမဵဝ်း မၼ်းမိူၼ်ၵူၼ်းမဝ်းဝႆႉ။ မိူဝ်ႈမၼ်းႁၼ်ၸိူင်ႉၼၼ် ၼႅတ်ႈလႅၼ်ႈလူင်းၵႂႃႇၸူးၼၢႆးသီ သေႁွင်ႉၶိုၼ်ႈႁိူၼ်းမႃး လိုဝ်ႈၵႅပ်ႉၵမ်းဢွၼ်ႇၼိုင်ႈႁေ ယဝ်ႉၵေႃႈ ၸင်ႇလႆႈတွင်ႈထၢမ်ဝႃႈ ၼၢႆးႁဝ်းတေၵႂႃႇလႂ်။ ၵူၼ်းထဝ်ႈၵေႃႉၼၼ်ႉၵေႃႈ ၸင်ႇဝႃႈ တေၵႂႃႇသိုဝ်ႉၵိူဝ်ဝၢၼ်ဢိူဝ်ႈ မႂ်းဝႃႈ။ ၵူၼ်းထဝ်ႈၵူၼ်းၵႄႇလူး ႁူႉ ႁိုဝ်ၵေႃႈႁိုဝ်ၼၼ်ၼႆ မႂ်းဝႃႈ။ ၼၢင်းၵဵင်ၵေႃႈ ၸင်ႇဝႃႈ ႁဵတ်းၼႆဢမ်ႇလီႁႃႉ ၼၢႆးႁဝ်း၊ ၼၢႆးႁဝ်းဢမ်ႇလူဝ်ႇၵႂႃႇသိုဝ်ႉယဝ်ႉ၊ ၶႃတေၽႄမႅင်ႇလႆႈ။ ဢိူဝ်ႈ ဢိူဝ်ႈ ၸူမ်းဢႃႈ ဢီႈၼၢင်းဢိူဝ်ႈ။ ၼႆႁေလႄႈ သၢႆတႃမၼ်းၵႄႉၵႂႃႇတၢင်းလုၵ်ႈဢွၼ်ႇဢၼ်ၼွၼ်းယူႇၼႂ်းဢူႇၼၼ်ႉ။ လုၵ်ႈမႂ်းလႆႈလၢႆလိူၼ်ယဝ်ႉ တႃႇၼႃႈလီႁၵ်ႉလႃႈ မႂ်းဝႃႈ။ ၼၢင်းၵဵင်ၵေႃႈ ၸင်ႇတွပ်ႇဝႃႈ 4 လိူၼ်ယဝ်ႉၶႃႈ ၼၢႆးႁဝ်း။ ႁဵတ်းၼၼ်ႁေ ၼၢင်းၵဵင်ၵေႃႈ ၸင်ႇလႆႈထၢင်ႇထိူမ်တီႈၼႂ်းၸႂ် တူၺ်းသၢႆတႃၼၢႆးၼၼ်ႉႁေ သၢႆတႃမၼ်းပၵ်းသႂ်ႇၵႂႃႇတီႈလွၼ်ႉၼၼ်ႉ မိူၼ်ၸိူင်ႉၼင်ႇဝႃႈ ပဵၼ်သတ်းၶႂ်ႈၵိၼ်ယိူဝ်ႇၼၼ်ႉယဝ်ႉ။ ႁဵတ်းၸိူင်ႉၼင်ႇၼၼ်ႁေ လိူၵ်ႈလိူၵ်ႈ ဢမ်ႇထၢင်ႇဢမ်ႇထိူမ်သေ ၼၢႆးထဝ်ႈၼၼ်ႉၵေႃႈ ၸင်ႇလႆႈယိုၼ်ႈမိုဝ်းၵႂႃႇ ၼဵပ်ႉမိုဝ်းမၼ်းယၢဝ်းယၢဝ်းသေ ၵႂႃႇလုပ်ႈၵႂႃႇၵမ်းၶႃလွၼ်ႉၼၼ်ႉ လိၼ်ႉမၼ်းၵေႃႈဢွၵ်ႇမႃးယၢဝ်းယၢဝ်း လီၵႂႃႇလီမႃးၵႂႃႇတီႈၸွမ်းသူပ်းမၼ်းၼၼ်ႉ။ ဢေးၵဵင်ၵေႃႈ ၸင်ႇႁွင်ႉမၢင်ႁႅင်းႁႅင်း သႅၼ်ႇမၢင်သႅၼ်ႇမၢင်။ ၼၢႆးထဝ်ႈၼၼ်ႉၵေႃႈ ၸင်ႇလႆႈတူၵ်းၸႂ်ႁေယဝ်ႉၵေႃႈ ဢေႃႈ ၼၢႆးႁဝ်းႁၵ်ႉလုၵ်ႈမႂ်းၵူၺ်းဢိူဝ်ႈ။ ၼၢႆးထဝ်ႈ ၼမ်ႉလၢႆးမၼ်းၵေႃႈ လႆဢွၵ်ႇမႃးတီႈသူပ်းမၼ်းၸိူဝ်းၼၼ်ႉ။ ဢေးၵဵင်ၵေႃႈ ၸင်ႇဝူၼ်ႉထိုင်